ၸွမ်ၸိုင်ႈယိုတ်းမိူင်း မိၼ်းဢွင်ႇလၢႆႇ ႁွင်ႉမွၵ်ႇၵၢၼ်ငမ်းယဵၼ်သေ ဢမ်ႇႁုပ်ႈသိမ်းပိူင်ၽွင်းငမ်းသိုၵ်းလႄႈ လွင်ႈၼႆႉမိူၼ်တင်းပၼ်ႁႅင်းႁိပ်ႇၸုမ်းယိပ်းၵွင်ႈၵၢင်ႇၶဝ်ၵူၺ်းၼႆၶႃႈ။ ၽွင်းႁွင်ႉမွၵ်ႇၵၢၼ်ငမ်းယဵၼ်ယူႇၼႆႉ ၼႂ်းမိူင်းတႆးလၢႆတီႈလၢႆဝဵင်း ဢၼ်ၸုမ်းယိပ်းၵွင်ႈၵၢင်ႇၶဝ်ၽွင်းငမ်းဝႆႉၼၼ်ႉ ၸွမ်ၸိုင်ႈမိူင်းသမ်ႉ ဢွၵ်ႇၶေႃႈပိုၼ်ၽၢဝ်ႇ မိူဝ်ႈဝၼ်းထီႉ 23 လိူၼ်ဢေႇပရႄႇ ပီ 2026 ၼႆႉ မၵ်းမၼ်ႈၸႄႈဝဵင်းငဝ်းလၢႆး ၶိုၵ်ႉၶၵ်ႉထႅင်ႈၼႆၶႃႈ။ ၼႂ်းၼႃႈတီႈဢၼ်ၶဝ်ပိုၼ်ၽၢဝ်ႇဝႆႉ မၼ်းပဵၼ်ၸႄႈဝဵင်းၸိူဝ်းဢၼ်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၸိူဝ်းၼႆႉ ၶဝ်ၵုမ်းထိင်းဝႆႉ ၸိူဝ်းဢၼ်လူင်ပွင်ၸိုင်ႈမႂ်ႇ တေႃႈလဵဝ်ၼႆႉ ဢမ်ႇၵုမ်းထိင်းလႆႈ။ ၵွပ်ႈၼၼ်လႄႈ ၶဝ်ၵေႃႈဢဝ်ၵၢၼ်သိုၵ်းၼႆႉ ၶဝ်ၵေႃႈၵုမ်းထိင်း ပေႃးဝႃႈ ၼႂ်းၼႃႈတီႈၸိူဝ်းၼႆႉ သင်ၸိူဝ်ႉဝႃႈမီးငဝ်းလၢႆးသင်ၵေႃႈယဝ်ႉၼႆ တေဢဝ်သိုၵ်းဝႃႉ ပေႃးပဵၼ်တၢင်းၽွတ်ႈႁွင်ႇၼႆ ဢႃႇၼႃႇ ဢၼ်ၵုမ်းထိင်းၵမ်းသိုဝ်ႈၼႆႉ တေပဵၼ် ဢၼ်တေပဵၼ်တီႈလႃႈသဵဝ်ႈၼၼ်ႉၼႃႇ။ ဝဵင်းဢၼ်ပႃးၼႂ်းငဝ်းလၢႆးၶိုၵ်ႉၶၵ်ႉ ဢၼ်သိုၵ်းမၢၼ်ႈပိုၼ်ၽၢဝ်ႇၼႆႉ ပဵၼ်ၸႄႈဝဵင်းဢၼ်ၺႃးၽႅၼ်ၵၢၼ်ယၢၼ်သိုၵ်း 1027 သေ မီးၸုမ်းသိုၵ်း TNLA တင်း MNDAA ၶဝ်ၵုမ်းၵမ်ဝႆႉ မိူၼ်ၼင်ႇ ၸႄႈဝဵင်းၼမ်ႉတူႈ၊ မၢၼ်ႈပဵင်း၊ ၵူတ်ႉၶၢႆ၊ ၼမ်ႉၶမ်း၊ သႅၼ်ဝီ၊ ၵုၼ်လူင်၊ ၼမ်ႉသၼ်ႇ၊ မၢၼ်ႈတူင်ႈ၊ ႁူဝ်ပၢင်ႇ၊ လဝ်ႉၵၢႆး၊ ၵွင်းၸၢင်ႉ၊ မိူင်းမိတ်ႈ၊ ၵျွၵ်ႉမႄး၊ သီႇပေႃႉ လႄႈ ၼႃႈလိၼ်ၶိုၵ်ႉတွၼ်းမၢႆ 4 မိူင်းလႃး ၸဵမ်ၸိူဝ်းၼႆႉ။ ထႅင်ႈၾၢႆႇၼိုင်ႈၵေႃႈ ၶွမ်ႇမတီႇၾၢႆႇပွင်သၢင်ႈလွင်ႈငမ်းယဵၼ် ဢၼ်သိုၵ်းမၢၼ်ႈဢွၼ်ႁူဝ်ဝႆႉၼၼ်ႉ ႁွင်ႉမွၵ်ႇၸုမ်းယိပ်းၵွင်ႈၵၢင်ႇၶဝ် ႁႂ်ႈမႃးဢုပ်ႇလွင်ႈငမ်းယဵၼ် ၵွၼ်ႇပႆႇထိုင်ဝၼ်းထီႉ 31 လိူၼ်ၸူႇလၢႆႇၼႆႉသေ ဝႆႉပၼ်ၶၢဝ်းတၢင်း 100 ဝၼ်းၼႆ လႆႈပိုၼ်ၽၢဝ်ႇဝႆႉ မိူဝ်ႈဝၼ်းထီႉ 20 လိူၼ်ဢေႇပရႄႇ ပီ 2026။ ယူႇထႅင်ႈ 3 ဝၼ်း သမ်ႉၶိုၼ်းပိုၼ်ၽၢဝ်ႇ ငဝ်းလၢႆးၶိုၵ်ႉၶၵ်ႉထႅင်ႈလႄႈ လွင်ႈၼႆႉ သိုၵ်းမၢၼ်ႈၶႂ်ႈပၼ်ႁႅင်းႁိပ်ႇ ၸုမ်းယိပ်းၵွင်ႈၵၢင်ႇၵူၺ်းၼႆၶႃႈ။ လူႉၽွင်း 100 ဝၼ်းၼႆႉၼေႃႈ ပၢင်တိုၵ်းတႄႉ လႅပ်ႈတေဢမ်ႇမီးသေတႃႉ လွင်ႈပွႆႇမၢၵ်ႇတႄႉတေမီး။ ၵူၺ်းၵႃႈဝႃႈ ဢၼ်လီလူဝ်ႇလႆႈတူၺ်းထႅင်ႈ ၵၢၼ်တူင်ႉၼိုင်သိုၵ်းမၢၼ်ႈၼႆႉတႄႉၵေႃႈ ၼႂ်းၼႃႈတီႈၸိူဝ်းဢၼ်ၶဝ်ပိုၼ်ၽၢဝ်ႇဝႆႉ ၸၢင်ႈမီးၵၢၼ်သူင်ႇဢဵၼ်ႁႅင်းသိုၵ်းၶိုၼ်ႈၸူး။ ၵွပ်ႈၼၼ် ႁဝ်းႁၼ်ထိုင်လႆႈဝႃႈ သိုၵ်းမၢၼ်ႈၼႆႉ ႁၢင်ႈႁႅၼ်းဝႆႉပႃး ဝၢႆး 100 ဝၼ်းၵႂႃႇၸိူဝ်းၼၼ်ႉ ၶဝ်တေမီးၵၢၼ်တူင်ႉၼိုင်ၸိူင်ႉႁိုဝ် ၼၼ်ႉၵေႃႈတေမီးၵၢၼ်ပၼ်တဵၵ်းဢီး ႁႂ်ႈမႃးၶဝ်ႈႁူမ်ႈပႃးၼႂ်းၵၢၼ်ဢုပ်ႇဢူဝ်းလွင်ႈငမ်းယဵၼ်ယူႇၼႆ ၸိူဝ်းၼႆႉၼၼ်ႉၼႃႇၼေႃႈ ဢၼ်တေလႆႈပႂ်ႉတူၺ်း။ မိူဝ်ႈဝၼ်းထီႉ 13 လိူၼ်ဢေႇပရႄႇၼႆႉၵေႃႈ ၽူႈတၢင်တူဝ်မိူင်းၶႄႇ မႃးႁူပ်ႉဢုပ်ႇသိုၵ်းမၢၼ်ႈ သိုၵ်း UWSA၊ MNDAA တင်း SSPP တီႈဝဵင်းလႃႈသဵဝ်ႈၼႆႉယဝ်ႉပွၵ်ႈၼိုင်ႈ။ ဝၢႆးပၢင်ဢုပ်ႇဢူဝ်းယဝ်ႉ သိုၵ်းမၢၼ်ႈၸင်ႇႁွင်ႉမွၵ်ႇတႃႇလွင်ႈငမ်းယဵၼ်သေ ပိုၼ်ၽၢဝ်ႇပႃးငဝ်းလၢႆးၶိုၵ်ႉၶၵ်ႉ ထပ်းၵၼ်မႃးတင်းသွင်ဢၼ်။ ဢၼ်သိုၵ်းမၢၼ်ႈပိုၼ်ၽၢဝ်ႇႁွင်ႉမွၵ်ႇလွင်ႈငမ်းယဵၼ်ၼႆႉ ၸႅၵ်ႇၸုမ်းယိပ်းၵွင်ႈၵၢင်ႇၶဝ်ဝႆႉပဵၼ်သၢမ်တွၼ်ႈသေတႃႉ ၵူၺ်းၵႃႈ ၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉ PDF လႄႈ ၸုမ်းလူင်ပွင်ၸိုင်ႈၸိူဝ်ႉၸၢတ်ႈၽွမ်ႉႁူမ်ႈ NUG ၸိူဝ်းၼႆႉတႄႉ ဢမ်ႇလႆႈႁၼ်ပႃးမႃးၸွမ်းၼႆ ၽူႈထတ်းသၢင်ၵၢၼ်မိူင်းၶဝ်လၢတ်ႈၼႄဝႆႉၶႃႈဢေႃႈ။